မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2117 ၼီႈ လိူၼ် 10 လွင်ႈ 12 ၶမ်ႈ တူၵ်းမႅၼ်ႈဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီ 2023 ၶႃႈ ၸၢႆးမဵဝ်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၼ်ႇၵၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ၼၼ်ႉၶႃႈ တေမႃးတေႃႇတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ထူပ်းႁၼ်တူဝ်တၢႆၵူၼ်းၸၢႆး ၼႂ်းပွၵ်ႉၼိုင်ႈ ဝဵင်းလႃႈသဵဝ်ႈ။ ၸုမ်းဢူၺ်းလီပိုၼ်ၽၢဝ်ႇ သိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈ တီႈၸႄႈမိူင်းၶၢင်။ ၵူၼ်းပၢႆႈၽေးပၢင်တိုၵ်း ၼႂ်းဢိူင်ႇၵုၼ်ၵွၵ်ႇ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ပွင်ႇၵႂၢမ်းလၢႆးႁဵတ်းၶဝ်ႈမုၼ်းလိၼ်ႉၸၢင်ႉ တၢင်းၵိၼ်ပီႈၼွင်ႉတႆး ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 10 ယၢမ်းၵၢင်ဝၼ်း မွၵ်ႈ 1 မူင်းၼႆၶႃႈဢေႃႈ ထူပ်းႁၼ်တူဝ်တၢႆၵူၼ်းၸၢႆး တီႈပွၵ်ႉၼိုင်ႈ ၼႂ်းဝဵင်းလႃႈသဵဝ်ႈၼႆၶႃႈ။ ၾၢႆႇၸွႆႈထႅမ်ဝဵင်းလႃႈသဵဝ်ႈၶဝ်လၢတ်ႈဝႃႈ ၵူၼ်းၸၢႆးၵေႃႉဢၼ်တၢႆၼႆႉ ထူပ်းႁၼ်တီႈႁွင်ႈထႅဝ်ၶႃႈႁၢပ်ႇၵၢၼ်လူင်ပွင်ၸိုင်ႈ တီႈၼႂ်းပွၵ်ႉၼိုင်ႈ။ ၸွမ်းတူဝ်ၶိင်း ဢမ်ႇမီးႁွႆးမၢတ်ႇၸဵပ်းသင်၊ တူၺ်းတႄႉ လႅပ်ႈတၢႆယွၼ်ႉပၢႆးယူႇလီဢမ်ႇၶႅမ်ႉၵူၺ်းၼႆၶႃႈ။ ၵူၼ်းတၢႆၼႆႉ တူၺ်းတႄႉ လႅပ်ႈတၢႆလႆႈမွၵ်ႈ 5 ဝၼ်းယဝ်ႉ၊ ယွၼ်ႉဝႃႈတူဝ်တၢႆၵေႃႈၵႂ်ႈၼဝ်ႈဝႆႉ။ ယၢမ်းလဵဝ် တူဝ်တၢႆၼႆႉ ၾၢႆႇၸွႆႈထႅမ်ၶဝ် ဢဝ်သူင်ႇဝႆႉတီႈႁူင်းယႃလူင်ဝဵင်းလႃႈသဵဝ်ႈယဝ်ႉၼႆၶႃႈဢေႃႈ။ ပေႃးမႃးတူၺ်းတီႈၼႂ်းဝဵင်းလႃႈသဵဝ်ႈၼႆႉ ၵႆႉၵႆႉထူပ်းႁၼ်တူဝ်တၢႆၵူၼ်း၊ မၢင်ပွၵ်ႈၵေႃႈ လႆႈႁူႉဝႃႈ ၵူၼ်းတၢႆၼႆႉပဵၼ်ၽႂ် ယူႇတီႈလႂ် ၸိူဝ်းၼႆႉသေတႃႉ မၢင်ပွၵ်ႈၵေႃႈ ဢမ်ႇႁူႉဝႃႈပဵၼ်ၽႂ် ဢမ်ႇႁူႉလွင်ႈတၢင်းဝႃႈတၢႆယွၼ်ႉသင်။ ယွၼ်ႉၼၼ် ၵူၼ်းမိူင်းၵမ်ႈၽွင်ႈတႄႉ ဢွၼ်ၵၼ်မႆႈၸႂ် လွင်ႈႁူမ်ႇလူမ်ႈသၢႆၸႂ်ၸဝ်ႈၵဝ်ႇ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ် ႁူင်းႁဵၼ်းပူၵ်းပွင်ၼေႃႇတႅၼ်းၶိူဝ်း တီႈဝဵင်းၼမ်ႉၶမ်း ႁႃမေႃသွၼ် ၶူးသွၼ်ၸိူဝ်းၼႆႉ ယၢပ်ႇၽိုတ်ႇမႃး ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းလႄႈ ၵူၼ်းၼုမ်ႇၶဝ် ႁႃႁဵတ်းၵၢၼ် တၢင်ႇဝၢၼ်ႈတၢင်ႇမိူင်း။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၸၢႆးသေႃးသိုဝ်ႇ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ႁူင်းႁဵၼ်းပူၵ်းပွင်ၼေႃႇတႅၼ်းၶိူဝ်း တီႈဝၢၼ်ႈၼွင်ၶိင် ၼႂ်းၸႄႈဝဵင်းၼမ်ႉၶမ်းၼႆႉ ယၢမ်းလဵဝ် ၶူးသွၼ်မေႃသွၼ် ဢမ်ႇၵုမ်ႇထူၼ်ႈ၊ မၢင်ဝၼ်း လႆႈပွႆႇပႅတ်ႈလုၵ်ႈႁဵၼ်းၵမ်ႈၽွင်ႈသေ သွၼ်လိၵ်ႈၼႆၶႃႈ။ ၶူးတႄႉ ဢဝ်မႃးလူဝ်ႇဝႆႉ သွင်ၵေႃႉသၢမ်ၵေႃႉၶႃႈ ၼၼ်ႉၶႃႈ။ ပေႃးဝႃႈမေႃသွၼ် ဢမ်ႇၵုမ်ႇထူၼ်ႈၼႆ ၶႂ်ႈဝႃႈ လိၵ်ႈလၢႆးၵေႃႈ ၶဝ်တေဢမ်ႇလႆႈလီလီ၊ ၶႂ်ႈဝႃႈ မေႃသွၼ်ၵူၼ်းၼႆႉ မၼ်းတေလႆႈထိင်းသွင်ႁွင်ႈ၊ ပေႃးဝႃႈႁွင်ႈၼိုင်ႈသွၼ်ယဝ်ႉ မၼ်းတေလႆႈပွႆႇပႅတ်ႈဢႃႈ။ ၽႂ်ၶဝ်ႁဵတ်းၵၢၼ်တႅမ်ႈဝႆႉ ႁဝ်းသမ်ႉတေလႆႈၵႂႃႇသွၼ်ထႅင်ႈႁွင်ႈၼိုင်ႈ။ ပေႃးႁွင်ႈၼၼ်ႉသမ်ႉ မၼ်းႁဝ်းသွၼ်တၼ်းတၼ်းၼႆႉ သမ်ႉလူဝ်ႇပွႆႇဝႆႉ သမ်ႉၶိုၼ်းလႅၼ်ႈမႃးသွၼ်ႁွင်ႈၼႆႉ မၼ်းႁဵတ်းၼႆၶႃႈၵေႃႈ ဢၼ်လုၵ်ႈႁဵၼ်းၼႆႉ ႁဝ်းဢမ်ႇလႆႈဢဝ်ၶၢဝ်းယၢမ်းၵဵပ်းလဵၼ်ႈၼႆ ပႂ်ႉတူၺ်း တေႃႇၼမ်ႉၵတ်ႉၼႆႉ မၼ်းတေၸၢင်ႈယုတ်ႈယွမ်းၸိူင်ႉၼၼ်ၶႃႈ။ ႁူင်းႁဵၼ်းပူၵ်းပွင်ၼေႃႇတႅၼ်းၶိူဝ်း တီႈဝၢၼ်ႈၼွင်ၶိင်ၼႆႉ ၵူႈပွၵ်ႈမီးလုၵ်ႈႁဵၼ်းပၢၵ်ႇပၢႆ မေႃသွၼ်မီးသီႇၵေႃႉ။ သင်လုၵ်ႈႁဵၼ်းတေဢေႇမၢင်ၵႂႃႇၸိူင်ႉၼႆလႄႈ မေႃသွၼ်ဢမ်ႇၵုမ်ႇထူၼ်ႈၼႆၸိုင် တႃႇလိၵ်ႈတႆးၵႂၢမ်းတႆးၼၼ်ႉ ယင်းလႆႈမႆႈၸႂ်ပႃးၼႆၶႃႈ။ ဢၼ်မႆႈၸႂ်တီႈသုတ်းတႄႉၵေႃႈ လုၵ်ႈႁဵၼ်းႁဝ်းၼႆႉ ႁဝ်းတေဢမ်ႇၸၢင်ႈပူၵ်းပွင်လီလီ တေၸၢင်ႈၶၢႆႉၵႂႃႇတီႈပိူၼ်ႈၶႃႈ။ တေၸၢင်ႈၶၢႆႉၵႂႃႇတီႈႁူင်းႁဵၼ်းလူင်ပွင်ၸိုင်ႈ ႁူင်းႁဵၼ်းဝၢၼ်ႈၶႃႈ။ ပေႃးၶၢႆႉၵႂႃႇတီႈၼၼ်ႈၼႃႇ ၵၢၼ်ၸိူဝ်ႉၶိူဝ်းၵေႃႈ ႁဝ်းဢမ်ႇလႆႈပူၵ်းပွင်လီၶႃႈ။ ၽႂ်ပေႃးမီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၵေႃႈ တေဢမ်ႇၸၢင်ႈပူၵ်းပွင်လီ။ လိၵ်ႈလၢႆးတႄႉၵေႃႈ တေၵတ်ႉၶႅၼ်ႇၶႃႈယူႇ ယူႇႁူင်းႁဵၼ်းလူင်ပွင်ၸိုင်ႈ။ ၵႃႈၵတ်ႉၶႅၼ်ႇမႃး သမ်ႉတေဢမ်ႇၸၢင်ႈၸႂ်ႉၸိူဝ်ႉၶိူဝ်းႁဝ်းၶိုၼ်း မၼ်းၸၢင်ႈ ၽေးၶဵၼ် ၸၢင်ႈပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉတႄႉၶႃႈၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ယၢမ်းလဵဝ် တိုၵ်ႉၶတ်းၸႂ်ပူၵ်းပွင် ႁႃတူၺ်းမေႃသွၼ် ဢၼ်တေမႃးဢဝ်ပုၼ်ႈၽွၼ်း။ ၵူၺ်းၵႃႈ ယွၼ်ႉႁႅင်းၵူၼ်းဢေႇမၢင်မႃး ၵူႈမိုဝ်ႉၵူႈဝၼ်းလႄႈ ၼႆႉၵေႃႈပဵၼ်လွင်ႈယၢပ်ႇၼႆၶႃႈ။ ၸဝ်ႈၶဝ်ထၢမ်မႃး ၵူႈတီႈၵူႈတၢင်းၵေႃႈ ထၢမ်ၸဵမ်တင်းၾၢႆၶုၼ် ၵႂႃႇတင်းတွင်ႇၸီး ၵႂႃႇတင်းမိူင်းၵုတ်ႈ မိူင်းလူင် ၸိူဝ်းၶဝ်ထၢမ် ၵူၺ်းဝႃႈ ၶဝ်ၵေႃႈဢမ်ႇပႅပ်ႇပၼ်ၵႂၢမ်းတွပ်ႇသင် ဝႃႈတေႁႃႁႂ်ႈ ၵူၺ်းဝႃႈ မိူဝ်ႈလဵဝ်သေ မၼ်းတိုၵ်ႉတီႈဝႃႈ မၼ်းလႆႈတီႈလႂ်ၵေႃႈ ႁဝ်းၵေႃႈလူဝ်ႇ ႁဝ်းလုၵ်ႉၸိူဝ်းဢၼ်ႁဝ်းသွၼ်ၶိုၼ်ႈမႃးၸိူဝ်းၶိုၼ်း ပေႃးဝႃႈႁဝ်းထိုင်မႃးၸၼ်ႉ ႁဝ်းဢၼ်ထိုင်ၸၼ်ႉ 8 ၸၼ်ႉ 9 တီႈသွၼ်ၵႂႃႇ ပေႃးဝႃႈလုၵ်ႈဢွၼ်ႇႁဝ်းၸိူဝ်း မၼ်းဢၢပ်ႈတေၶဝ်ႈလႆႈၵေႃႈ လဵၵ်ႉတီႈမူတ်းသေ ဢၼ်ပွႆႇဢႃႈ တီႈၼၼ်ႈၼႃႇ ပေႃးထိုင်တီႈၵေႃႈ လဵၵ်ႉတီႈမူတ်းသေ ပေႃးၶဝ်ယဝ်ႉ တီႈၼၼ်ႈမႃး ဢၼ်ႁႂ်ႈၶိုၼ်ႈမႃးပဵၼ်ၶူးသွၼ်တီႈႁဝ်း ၸိူင်ႉၼၼ် မီးဝႆႉၸိူင်ႉၼၼ်ၼႃႇလႄႈ။ ႁူင်းႁဵၼ်းပူၵ်းပွင်ၼေႃႇတႅၼ်းၶိူဝ်း တီႈဝၢၼ်ႈၼွင်ၶိင်ၼႆႉ ပိုတ်ႇမႃးၶၢဝ်းတၢင်း 3 ပီ။ လုၵ်ႈႁဵၼ်းဢၼ်မႃးၶိုၼ်ႈႁဵၼ်းၼႆႉ လုၵ်ႉမႃးၼႂ်းသွင်ဢိူင်ႇ မိူၼ်ၼင်ႇ ဢိူင်ႇႁၢတ်ႇႁိၼ် ဢိူင်ႇ 19 ဝၢၼ်ႈ ၸိူဝ်းၼႆႉ။ တီႈႁူင်းႁဵၼ်းၼႆႉ ၵမ်ႈၼမ်တေသွၼ်ပၼ်လိၵ်ႈတႆး လိၵ်ႈမၢၼ်ႈ လိၵ်ႈၶႄႇ လိၵ်ႈဢင်းၵိတ်ႉ ပၢႆးၼပ်ႉ ပၢႆးပထဝီႇ ၼမ်ႉလိၼ်ႁိၼ်ၽႃ ပၢႆးသၢႆႈလႄႈ ၾိင်ႈငႄႈၾိင်ႈထုင်း ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၼႂ်းဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼႆႉၶႃႈ ၸုမ်းဢူၺ်းလီ သၢမ်ၸုမ်း ဢွၵ်ႇလိၵ်ႈပိုၼ်ၽၢဝ်ႇ လွင်ႈသိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ ဢွင်ႈတီႈၵူၼ်းပၢႆႈၽေး ၼႂ်းၸႄႈမိူင်းၶၢင် ႁဵတ်းႁႂ်ႈၵူၼ်းတၢႆ 30 ပၢႆၼၼ်ႉၼႆၶႃႈ။ ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈ ဢၼ်သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ တီႈဝၢၼ်ႈၵူၼ်းပၢႆႈၽေးၼႆႉ ႁဵတ်းႁႂ်ႈၵူၼ်းတၢႆ 30 ပၢႆၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းမၢႆမီႈတပ်ႉသိုၵ်း ၸဵမ်ၾၢႆႇၵၢၼ်မိူင်း ၵၢၼ်သိုၵ်းလႄႈ ၼႂ်းၵၢၼ်ၵူႈလွင်ႈၵေႃႈ သိုၵ်းမၢၼ်ႈၶဝ်သုမ်းဝႆႉ။ မီးၸႂ်ပႅင်းၸင်း မိူၵ်ႈမႂ်ႈၼိူဝ်ၵူၼ်းမိူင်း ၸိူဝ်းဢမ်ႇလႆႈၸႂ်ၶဝ် ဢမ်ႇယွမ်းႁပ်ႉၶဝ်ၸိူဝ်းၼႆႉ မၢင်တီႈၵေႃႈ ၶႃႈႁႅမ်တၢႆ၊ မၢင်တီႈၵေႃႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ယိုဝ်းၵွင်ႈလူင်သႂ်ႇၸိူဝ်းၼႆႉလႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆတင်းၼမ်ၼႆၶႃႈ။ မိူၼ်ၼင်ႇတီႈဝဵင်းလၢႆႇၸႃႇၼႆႉၵေႃႈ သိုၵ်းမၢၼ်ႈတင်ႈၸႂ်ယိုဝ်းၵွင်ႈလူင်သႂ်ႇ ဢွင်ႈတီႈၵူၼ်းပၢႆႈၽေး ႁဵတ်းႁႂ်ႈလုၵ်ႈဢွၼ်ႇ 10 ၵေႃႉလႄႈ ၵူၼ်းလူင် 28 ၵေႃႉ လႆႈလူႉတၢႆထင်တီႈ။ လိူဝ်ၼၼ်ႉ ၵူၼ်းပၢႆႈၽေး 60 ပၢႆ လႆႈတိူဝ်ႉၺႃးၸၢၵ်ႈမၢၵ်ႇ မၢတ်ႇၸဵပ်းႁၢဝ်ႈႁႅင်းၸိူဝ်းၼႆႉ။ ၼွၵ်ႈလိူဝ်ၸုမ်းဢူၺ်းလီသၢမ်ၸုမ်း မိူၼ်ၼင်ႇ တပ်ႉသိုၵ်းတဢၢင်း၊ တပ်ႉသိုၵ်းၵူဝ်းၵၢင်ႉ၊ တပ်ႉသိုၵ်းယၶႅင်ႇၶဝ် ဢွၵ်ႇလိၵ်ႈပိုၼ်ၽၢဝ်ႇ မွင်ႈၸႂ်ၸွမ်းယဝ်ႉ။ မိူၼ်ၼင်ႇၸုမ်းယူႇၼီႇသႅပ်ႉၵေႃႈ တႅမ်ႈတၢင်ႇလိၵ်ႈ မွင်ႈၸႂ်ၸွမ်းလုၵ်ႈဢွၼ်ႇ ၸိူဝ်းလႆႈလူႉသဵင်ႈသၢႆၸႂ် ယွၼ်ႉသိုၵ်းမၢၼ်ႈ ၸႂ်ႉလၢႆးႁူၵ်ႉႁၢႆႉၼႆႉၼႆၶႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉ ၾၢႆႇသိုၵ်းမၢၼ်ႈတႄႉလၢတ်ႈဝႃႈ လွင်ႈဢၼ်ပဵၼ်ၵႂႃႇၼႆႉ ဢမ်ႇၸႂ်ႈၽီမိုဝ်းၶဝ် ဝႃႈၼႆဝႆႉၶႃႈ။ ဢေႃႈၶႃႈ မိူဝ်ႈဝႃးမိူဝ်ႈၼႆႉ သိုၵ်းမၢၼ်ႈတင်းသိုၵ်းၶၢင် KIA ထႅမ်ႁႅင်းသိုၵ်း ၶဵင်ႈၶႅင်ၵၢၼ်သိုၵ်းၵၼ် ၼႂ်းဢိူင်ႇၵုၼ်ၵွၵ်ႇ ၸႄႈဝဵင်းသႅၼ်ဝီ။ ၵူၼ်းမိူင်းၸိူဝ်းပၢႆႈမႃးၵေႃႈ ဢွၼ်ၵၼ်ၶႂ်ႈပွၵ်ႈၶိုၼ်းႁိူၼ်း။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၼၢင်းမူႇသႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဢိူင်ႇၵုၼ်ၵွၵ်ႇ ဢၼ်လႆႈပၢႆႈသွၼ်ႈဝႆႉတီႈ ဝတ်ႉၵျွင်းႁူဝ်မိူင်းၼၼ်ႉ ယွၼ်ႉသိုၵ်းမၢၼ်ႈတင်းသိုၵ်းၶၢင် KIA တိုၵ်ႉပဵၼ်ပၢင်တိုၵ်းၵၼ်လႄႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းၼႆၶႃႈ။ ယၢင်ႇၼႆ သိုၵ်းၶၢင်ၵေႃႈပႆႇထွၼ် မၢၼ်ႈၵေႃႈဢမ်ႇထွၼ်ၼႃႇ ယူႇဝႆႉၼၼ်ႉ မိူၼ်ၸိူင်ႉပေႃးတိုဝ်းၽၢႆႇတႂ်ႈၵုၼ်ၵွၵ်ႇ မိူၼ်ၸိူင်ႉတိုဝ်းၵုင်းယွင်ႇ ၶဝ်ၵၢင်ၼႃး ၶဝ်ၸိူဝ်းၼႆႉၵေႃႈ မၢၼ်ႈဢမ်ႇယူႇဝႆႉဝႃႈ။ မၼ်းယၢင်ႇၼႆ မၼ်းပေႃး မိူၼ်ၸိူင်ႉတိုဝ်းၵုၼ်ၵွၵ်ႇၼႆႉ မိူဝ်ႈဝႃးတင်းမီးမၢၼ်ႈဝႆႉ မိူဝ်ႈၼႆႉလႆႈၶဝ်ႈၵႂႃႇ မီးလႆႈၶဝ်ႈသဵင်တူဝ်ၶဝ်ဝႆႉၵေႃႈလႄႈ ႁဝ်းၵေႃႈဢမ်ႇႁူႉလူးၼေႃႈ။ ၶၢင်ၵေႃႈတိုၵ်ႉမီးယူႇ ၵမ်းၼႆႉ ဢၼ်သိုၵ်းမၢၼ်ႈၵေႃႈတိုၵ်ႉယူႇလႄႈ ၵူၼ်းဝႃႈၼႆ ၵူၼ်းမၼ်းပဵၼ်ပၢင်တိုၵ်းလႄႈ ႁတ်းမႃးၶႃႈယူႇ။ ပၢင်တိုၵ်းၵၼ်ၼေႃႈ မၼ်းတေပဵၼ်မူတ်းလႄႈ ၸၢင်ႈလၢတ်ႈ မၼ်းၼမ်ၶၢတ်ႈလႆႈၼၼ်ႉ ဢဝ်ဝႃႈ။ ၵူၼ်းဝၢၼ်ႈၶဝ်လႆႈပၢႆႈမႃးၸမ်ဝူင်ႈယဝ်ႉလႄႈ လွင်ႈယူႇလွင်ႈၵိၼ်ၵေႃႈ ယၢပ်ႇၽိုတ်ႇမႃးၵူႈမိုဝ်ႉၵူႈဝၼ်း။ ၵမ်ႈၽွင်ႈမႆႈၸႂ်တင်းႁိူၼ်းယေးလႄႈ ၶႂ်ႈပွၵ်ႈၶိုၼ်းၼႆၶႃႈ။ ပၢင်ၽႃႇတီႇသိုၵ်းၼႆႉ မၼ်းၵေႃႈမီးၼႃႇ မၼ်းပၢႆႈၵႂႃႇယူႇႁိူၼ်းပီႈၽႂ်ၼွင်ႉမၼ်း မၼ်းသူၺ်ႇပႆၵေႃႉၵၼ်သင်သေၼႆႉၵေႃႈ ဝႃႈပေႃးလွင်ႈၸိူဝ်းၼႆႉတႄႉ မၼ်း လွင်ႈၵိၼ်လွင်ႈယႅမ်ႉ ႁႂ်ႈယၢပ်ႇၽိုတ်ႇၼႆၵေႃႈ မီးဢၼ်ၼႆႉၵေႃႈ ႁဝ်း မၼ်းၵေႃႈပဵၼ် မီးၵမ်ႈၽွင်ႈ ဢိတ်းဢွတ်းၵႂႃႇ ဢဝ်ဝႃႈ လွင်ႈၵိၼ်လွင်ႈယႅမ်ႉၼႆႉ မီးယူႇသေတႃႉၵေႃႈ ႁဝ်းမိူၼ်ၸိူင်ႉႁဝ်းယူႇႁိူၼ်းပိူၼ်ႈ ပေႃးႁူဝ် 10 ႁူဝ် 20 ဝၼ်းမႃးၼႆႉ လၢပ်ႈဢိတ်း ဢဝ်ၵေႃႈ ၶဝ်ႈႁိုင်ၼႆႉၼႃႇ ဢၼ်ၼႃႇတေႃႇႁိူၼ်းၵေႃႈ မၼ်းတွင်ႈပဵၼ်ၸိူင်ႉၼၼ်။ တႄႇဢဝ်ႁူဝ်လိူၼ်ဢွၵ်ႇထူဝ်ႇပႃႇမႃးၼႆႉ သိုၵ်းမၢၼ်ႈတင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ်တီႈဢိူင်ႇၵုၼ်ၵွၵ်ႇ ၼႂ်းၸႄႈဝဵင်းသႅၼ်ဝီ။ ယွၼ်ႉပၢင်တိုၵ်းပွၵ်ႈၼႆႉသေ ၵူၼ်းဝၢၼ်ႈဢၼ်လႆႈပၢႆႈၽေးသိုၵ်းၼႆႉ ႁူဝ်ၵူၼ်းဢမ်ႇယွမ်း 500၊ ၵမ်ႈၼမ်ပဵၼ်ၵူၼ်းဝၢၼ်ႈၵွင်းၶဵဝ်၊ ဝၢၼ်ႈၼွင်မွင်း၊ ဝၢၼ်ႈတၢင်ႉၶၢၼ်၊ ဝၢၼ်ႈၵုၼ်ၵွၵ်ႇလႄႈ ဝၢၼ်ႈပၢင်ၼႃး ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၸၢႆးဢွင်ႇၶိူဝ်း တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းၶဝ်ႈမုၼ်းလိၼ်ႉၸၢင်ႉ တၢင်းၵိၼ်ပီႈၼွင်ႉတႆးႁဝ်း ဢၼ်သူင်ႁဵတ်းၵိၼ်ၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၼႆၶႃႈဢေႃႈ။ မိူင်းတႆးႁဝ်းၶႃႈၼႆႉ ပဵၼ်မိူင်းႁဵတ်းသူၼ်ႁႆႈၼႃး၊ ပီႈၼွင်ႉတႆးႁဝ်းၵေႃႈ မေႃဢဝ်ၶူဝ်းဢွၵ်ႇၼႂ်းသူၼ်ၼႂ်းၼႃး မႃးႁဵတ်းပဵၼ်တၢင်းၵိၼ်တၢင်းယႅမ်ႉ။ မိူၼ်ၼင်ႇ ဢဝ်သၢၼ်ၶဝ်ႈၸဝ်ႈၶဝ်ႈၼဵဝ် မႃးတမ်မႃးလူၺ် ဢဝ်ၽွင်မၼ်း မႃးၼွၵ်ႈႁဵတ်းပဵၼ်ၶဝ်ႈမုၼ်းႁေႃႇ ၶဝ်ႈမုၼ်းလိၼ်ႉၸၢင်ႉၼႆႉၵေႃႈ လႆႈဢွၼ်ႁဵတ်းမႃးပၢၼ်သိုပ်ႇပၢၼ်။ မိူဝ်ႈတေႁဵတ်းၼႆႉ တေလႆႈဢဝ်ၶဝ်ႈၼဵဝ်တင်းၶဝ်ႈၸဝ်ႈမႃး ၸပ်းၵၼ်ႁေၵေႃႈ ၸႄႈဝႆႉ မွၵ်ႈ 3 ၸူဝ်ႈမူင်းႁေၵေႃႈ ၶိုၼ်းသုၵ်ႈၶႅမ်ႉၶႅမ်ႉၼၼ်ႉၼႃႇၼေႃႈ။ ပေႃးသုၵ်ႈၶႅမ်ႉယဝ်ႉၼႆၵေႃႈ သုၵ်ႈသၢမ်ၼမ်ႉသီႇၼမ်ႉၼႆႁေၵေႃႈ ၵႂႃႇလူၺ် ၵႂႃႇလူၺ်ၼႆၵေႃႈ လူၺ်တင်းၸၢၵ်ႈၼၼ်ႉၼႃႇ ၶူၼ်ႉၶူၼ်ႉႁေၼၼ်ႉၼႃႇၼေႃႈ ႁႂ်ႈၶဝ်ဢွၵ်ႇၵၼ်ႁေ မႃးၸႅတ်ႈႁေ ထွင်ႁေၼႆၼၼ်ႉၼႃႇၼေႃႈ တွင်ႈၵႆႉၶူဝ်ႈၼႆၼၼ်ႉၼႃႇ။ ပေႃးဝႃႈႁဝ်းၶူဝ်ႈၵႂႃႇၼႆ ပေႃးဝႃႈမၼ်းတၢၼ်ႇသုၵ်းဢဝ်ၼႆၵေႃႈ ႁဝ်းၵေႃႈၽိၼ်ႉ၊ ပေႃးႁဝ်းၽိၼ်ႉယဝ်ႉၼႆၵေႃႈ ႁဝ်းပႂ်ႉႁႅင်ႈၵမ်းၼႆၵေႃႈ သႂ်ႇသႆႈၵၼ်ၼၼ်ႉၼႃႇ။ ပေႃးဝႃႈႁဝ်းတူၺ်းၵေႃႈ ဢႅပ်ႇသုၵ်းဢဝ်ၼႆၼႃႇ။ ၸႃႇတေသႂ်ႇၼႂ်းသႆႈၼၼ်ႉၵေႃႈ တေမီးၼမ်ႉဢွႆႈႁေ ငႃးႁေ ထူဝ်ႇလိၼ်ႁေ ၵမ်ႈၽွင်ႈၵေႃႈ တေၵိၼ်ထူဝ်ႇလိၼ် ၵမ်ႈၽွင်ႈၵေႃႈ တေဢမ်ႇသႂ်ႇ။ ဢေႃႈ ၶႃႈတႄႉၵေႃႈ ၶႃႈသႂ်ႇဝႆႉထူဝ်ႇလိၼ်ဢိတ်း မၼ်းတေႁွမ်ဢိတ်းၼၼ်ႉၼႃႇၼေႃႈ။ ဢေႃႈ လႅဝ်ႉတႄႇ ယူႇတီႈႁဝ်းၵျဵၵ်ႈၵၼ်ၶႃႈၼႃႇၼေႃႈ။ ဢေႃႈ ဢေႃႈ ၶႃႈ ၶွင်ၵေႃႉၵေႃႈ တေၵျဵၵ်ႈငၢမ်းမူၼ်ႈ၊ ပေႃး ပေႃးဝႃႈႁဝ်းသႂ်ႇငႃးမူၼ်းၼႆ မၢင်ၵေႃႉ မၼ်းၸင်ႇဝႃႈ လုၵ်ႈဢွၼ်ႇႁႃႉ ၵူၼ်းထဝ်ႈႁႃႉၼႆ မၼ်းဢမ်ႇမႅၼ်ႈလူး ၵေႃႈဢဝ်သႂ်ႇငႃးလေႃႇဢႃႈ။ တႃႇတေပဵၼ်မႃး ၶဝ်ႈမုၼ်းလိၼ်းၸၢင်ႉ ဢၼ်ၵိၼ်ဝၢၼ်ၼၼ်ႉ တေလႆႈႁဵတ်းၸွမ်းၶၵ်ႉတွၼ်ႈ။ မိူဝ်ႈၽွင်းၶူဝ်ႈၼၼ်ႉၵေႃႈ တေလႆႈမေႃဝႆႉႁႅင်းၾႆးၽိုၼ်း ၾႆးထၢၼ်ႇသေၶူဝ်ႈၼႆၶႃႈ။ မိူဝ်ႈၶူဝ်ႈၾႆးၼၼ်ႉ တေလႆႈမၢၼ်ႇၼေႃႈ။ ယႃႇပေႁႂ်ႈႁႅင်းႁႅင်း ယႃႇပေႁႂ်ႈဝႆးၼၼ်ႉၼေႃႈ။ ႁႂ်ႈပဵၼ်ပၢၼ်ၵၢင် ႁႂ်ႈၾႆးမၼ်းမၼ်းၶႃႈ။ ပေႃးၾႆးႁႅင်းႁႅင်းၵေႃႈ မၼ်းတေၶႅမ်ႉ မၼ်းတေလမ် မၼ်းတေၵိၼ်ဝၢၼ်ၼႃႇၶႃႈၼေႃႈ။ တၢင်းၼွၵ်ႈသုၵ်း တၢင်းၼႂ်းမၼ်းတေသုၵ်းၶႃႈၼႃႇၼေႃႈ။ ၽိုၼ်းတၢင်းထၢၼ်ႇလေႃးၵၼ်ၼေႃႈ။ ယႃႇႁႂ်ႈၾႆးမၢၼ်ႇ ပေႃးဝႃႈၽိုၼ်းလၢႆလၢႆၼႆ မၢင်ပွၵ်ႈၼႆ ႁဝ်းတေဢမ်ႇတၼ်းတူၺ်း မၼ်းတေဝၢတ်ႇပႅတ်ႈၼၼ်ႉၼႃႇၼေႃႈ။ ပေႃးဝႃႈၾႆးဝၢတ်ႇၵၼ်ၼႆၵေႃႈ မၼ်းတေပဵၼ်ၵွၼ်ႈ မၼ်းတေဢမ်ႇဝၢၼ်ၼၼ်ႉၶႃႈၼႃႇ။ တႃႇတေႁဵတ်းၶဝ်ႈမုၼ်းလိၼ်းၸၢင်ႉၼႆႉ ႁဝ်းၵေႃႈလႆႈသတိဝႃႈ ၵူဝ်ပေႃးၸေႈၶဝ်ႈႁိုင်ၵႂႃႇၼႆၵေႃႈ ၵူဝ်လႆႈမဵၼ်သူမ်ႈမဵၼ်လူမ်း ပေႃးဢမ်ႇသုၵ်းၶႅမ်ႉၼႆၵေႃႈ ၵူဝ်လႆႈမဵၼ်သူမ်ႈ လႆႈသတိၵႂႃႇၸိူင်ႉၼႆ။ မိူဝ်ႈၶူဝ်ႈၶဝ်ႈမုၼ်းလိၼ်းၸၢင်ႉၼႆႉၵေႃႈ လႆႈဝႃႈ လႆႈၵူဝ်ၾႆးၼၼ်ႉၼႃႇၼေႃႈ၊ ၵူဝ်ၾႆးတႅၵ်ႇ ၵူဝ်ၼမ်ႉမၼ်းၽူင်ႉၼၼ်ႉၼႃႇ။ ၶဝ်ႈမုၼ်းလိၼ်းၸၢင်ႉၼႆႉ ပူႇမွၼ်ႇၼၢႆးယႃႈ ဢွၼ်ႁဵတ်းသၢင်ႈမႃး ၸဵမ်မိူဝ်ႈပၢၼ်ပူႇမွၼ်ႇ တေႃႇထိုင်ယၢမ်းလဵဝ်ၵေႃႈ ပီႈၼွင်ႉတႆး ဢွၼ်ၵၼ်သူင်ႇသိုဝ်ႉၶၢႆ ၽွင်းႁႅၼ်းလူႇတၢၼ်း ၶၢဝ်းၶိုၼ်ႈၵျွင်းလွင်းမွၵ်ႇ ၸိူဝ်းၼႆႉၼႆၶႃႈ။ သူင်ႇလူႇတီႈလႂ်ၼႆ တီႈၸွမ်းဝတ်ႉၸွမ်းၵျွင်းၶႃႈ ၸွမ်း ပေႃးဝႃႈ ပုတ်ႈၸဝ်ႈမိူင်းၵၼ်ၼႆၼႃႇ ပေႃးဝႃႈတေပုတ်ႈၸဝ်ႈမိူင်း မၼ်းၶဝ်ႈဢသုင်းၵၼ်ၼၼ်ႉထႅင်ႈတီႈၼေႃႈ။ လႄႈၵေႃႈၸွမ်း ပေႃးဝႃႈ ဢွၵ်ႇဝႃႇၶႃႈ လိူၼ်ႁႃႈလိူၼ်ၵဝ်ႈ ၸိူဝ်းၼႆႉၵေႃႈ တမ်းလုၵ်ႈလၢၼ်ၵေႃႈလႆႈၼၼ်ႉၶႃႈၼႃႇၼေႃႈ။ တႄႇဝႃႈႁဵတ်းယၢပ်ႇႁႃႉၼႆၵေႃႈ မိူဝ်ႈပႆႇမေႃတႄႉၵေႃႈ ယၢပ်ႇဢႃႈ။ တေလႆႈတူၺ်းၾႆး ပပ်ႉၾႆးၶႃႈၼေႃႈ။ မၼ်းပေႃးဝႃႈ ၶဝ်ႈမုၼ်းလိၼ်းၸၢင်ႉၼႆႉ ၶဝ်ႈမၼ်းၵေႃႈ ဢိတ်ႇမႃးမႂ်ႇမႂ်ႇၼႆ ၵမ်းမႂ်ႇႁဝ်းၵေႃႈ ၶူဝ်ႈမႂ်ႇမႂ်ႇၼႆ မၼ်းမိူၼ်ၸိူင်ႉဝႃႈ မၼ်းၵေႃႈ မီးသၢၼ်ၶေႇမီႇႁၢင်ႈၼႆ မၼ်းၵေႃႈ လုၵ်ႈဢွၼ်ႇ ၵူၼ်းထဝ်ႈ ၵူၼ်းၼုမ်ႇ ၵိၼ်လႆႈၼႆ ႁဝ်းၵႂႃႇလူႇၵူၼ်းထဝ်ႈၼႆၵေႃႈလႆႈ လူႇတီႈၵၢၼ်တီႈၵျွင်းၵေႃႈလႆႈ လူႇတီႈၸဝ်ႈဝၢၼ်ႈၸဝ်ႈမိူင်းႁဝ်းၵေႃႈလႆႈၼႆ ၼၼ်ႉႁၼ်ႉၼႃႇၼေႃႈ။ တီႈဝၢၼ်ႈမႂ်ႇဝဵင်းပၢင်လူင်ၼႆႉ ၼွၵ်ႈလိူဝ်ႁဵတ်းၶဝ်ႈမုၼ်းလိၼ်းၸၢင်ႉယဝ်ႉ ၵူၼ်းဝၢၼ်ႈၶဝ် ယင်းႁဵတ်းၶဝ်ႈတႅၵ်ႇ ၶဝ်ႈမုၼ်းၼွၵ်ႈတဝ်ႈ ၶဝ်ႈတေႃႇၶဝ်ႈတႅၼ် ၶဝ်ႈမုၼ်းႁိူဝ်း ၸဵမ်ၸိူဝ်းၼႆႉ ၵမ်ႈၽွင်ႈ ဢွၼ်ႁဵတ်းၶၢႆ တႃႇႁႃၵိၼ်လဵင်ႉတွင်ႉမႃး တေႃႇထိုင်ယၢမ်းလဵဝ်ၼႆၶႃႈ။ ၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ယူႇၸုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆးၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။